ၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢၼ်ၼႆႉတင်းလၢႆၶႃႈ။ မႂ်ႇသုင်ၶႃႈ။ ၽြႃးၸဝ်ႈယေႇသု မၼ်းၸဝ်ႈပၼ်ဝႆႉ ပိင်းၺၢပ်ႈတြႃး ၵႃႈတီႈႁဝ်းၶႃႈဝႆႉဝႃႈ ၼင်ႇႁိုဝ်ႁဝ်းၶႃႈ တေလႆႈၶၢမ်ႇတၢင်းဢၼ်မၼ်းၸဝ်ႈဢဵတ်းလူလႄႈ ပွႆႇဝၢင်းၶၢင်းပၼ် တုၸရိၵ်ႈဢပျတ်ႈႁဝ်းၶႃႈသေယဝ်ႉ ႁႂ်ႈႁဝ်းၶႃႈႁွတ်ႈထိုင် ၵတ်းယဵၼ်ၶျၢမ်းသႃႇၸိုင် ႁဝ်းၶႃႈတၵ်းလႆႈၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ တွင်းပၢၼ်ႇဢေႃႈ ဝႃႈၼႆၶႃႈ။ ၸႂ်ႈတႄႉၶႃႈ။ ပေႃးဝႃႈႁဝ်းၶႃႈႁူႉ ႁဝ်းၶႃႈၽိတ်းယဝ်ႉ ဝႃႈၼႆၸိုင် ႁဝ်းၶႃႈတေလႆႈယိုၼ်ၶႃႈ။ ဝၢႆးသေယိုၼ်ယဝ်ႉလႄႈ ႁဝ်းၶႃႈတေလႆႈတွင်းပၢၼ်ႇၶႃႈ။ ပေႃးတွင်းပၢၼ်ႇယဝ်ႉၼႆ ႁဝ်းၶႃႈတေလႆႈၶၢမ်ႇတၢင်းဢၼ် ပွႆႇလွတ်ႈပၼ်ဢပျတ်ႈလႄႈ ႁဝ်းၶႃႈတေဢမ်ႇလႆႈၶၢမ်ႇတၢမ်ႇၶႃႈယဝ်ႉ။ ၼႂ်းကျမ်းၸဝ်ႈမတ်ႉထႄး မၢႆ 4 ၶေႃႈ 17 ၼၼ်ႉ မီးဝႆႉဝႃႈ ၸဝ်ႈယေႇသုႁေႃးလၢတ်ႈတြႃးလႄႈဝႃႈ ၶုၵ်းၸႂ်လႆႈမႆႈၸႂ်တႃႉ၊ မိူင်းၵၢင်ႁၢဝ်ၸဝ်ႈ ၸမ်တၵ်းတႄႇပဵၼ်ယဝ်ႉ ဝႃႈၼႆဢေႃႈ။ ၸဝ်ႈယေႇသုမၼ်းၸဝ်ႈ ႁွင်ႉပၢင်းႁဝ်းၶႃႈ ႁႂ်ႈႁဝ်းၶႃႈ ၶုၵ်းၸႂ်လႆႈတၢင်းၽိတ်းႁဝ်း၊ ႁႂ်ႈႁဝ်းၶႃႈ မီးတၢင်းဢၼ်မႆႈၸႂ် ၵွပ်ႈပိူဝ်ႈတၢင်းႁၢႆႉတၢင်းမိူၵ်ႈႁဝ်းသေလႄႈ လႆႈၼွင်ႇတႃႉ တွင်းပၢၼ်ႇၽြႃးပဵၼ်ၸဝ်ႈ ဝႃႈၼႆၶႃႈ။ ၼႂ်းၵျၢမ်းၸဝ်ႈလုၵႃႇ မၢႆ 13 ၶေႃႈ 24 ၼၼ်ႉၵေႃႈ မီးဝႆႉဝႃႈ မိူဝ်ႈဢၼ်ဝႃႈၼင်ႇၼႆၸိုင် မၼ်းၸဝ်ႈၵေႃႈႁေႃးလၢတ်ႈဝႃႈ ၵျူဝ်းၸႃးႁႂ်ႈလႆႈၶဝ်ႈၽၵ်းတူဢၼ်ၵႅပ်ႉၼၼ်ႉတႃႉ လွင်ႈမၼ်းၸမ်ႉ ပိၵ်ႉသမ်ႉၵူၼ်းၼမ်ၼႃႇ မီးဢလူဝ်ႇၶႂ်ႈၶဝ်ႈသေၵေႃႈ ဢမ်ႇတၢတ်ႈၼိုင်လႆႈ ဝႃႈၼႆၶႃႈ။ ၽၵ်းတူဢၼ်ၵႅပ်ႉ ၽၵ်းတူဢၼ်ၵႂၢင်ႈ ဢမ်ႇမိူၼ်ၵၼ်ၶႃႈႁိုဝ်။ ၽၵ်းတူဢၼ်ၵႂၢင်ႈၼၼ်ႉ ၵူၼ်းၶဝ်ႈလႆႈၼမ်ၼမ်ၵႃႈ၊ ၵူၼ်းတင်းၼမ်ၵေႃႈ ၶႂ်ႈၵႂႃႇဢၼ်ၵႂၢင်ႈ။ ၽၵ်းတူဢၼ်ၵႅပ်ႉ ၵူၼ်းၼမ်ၶဝ်ႈလႆႈ ၵူၼ်းတင်းၼမ်ၵေႃႈ ဢမ်ႇၶႂ်ႈၶဝ်ႈ။ ၵွပ်ႈသင် ၽၵ်းတူမၢင်ဢၼ် ပဵၼ်ၽၵ်းတူဢၼ်ၽုၺ်ႇ ၵူၼ်းၶဝ်ႈၵႂႃႇ မီးတၢင်းပျေႃႇတၢင်းမူၼ်ႈတၢင်းသိူဝ်း လေႃးၵီႇလေႃးၵ ၵႃႇမၵုင်ႇၸေးၸိၼ်ႇ တၢင်းတူဝ်တၢင်းလွင်း တၢင်းမဝ်းတၢင်းၵမ် တၢင်းဢၼ်ႁၢႆႉမိူၵ်ႈ ဝူတ်ႈဢပျတ်ႈလႄႈ ၵူၼ်းဢၼ်ႁၢႆႉမိူၵ်ႈၸိူဝ်းၼၼ်ႉ ၵႂႃႇၼမ်ၼႃႇတႄႉ ၶဝ်ႈၵႂႃႇၼမ်ၼႃႇ ႁွတ်ႈထိုင်တၢင်းလူႉတၢင်းလႅဝ်ၶႃႈ။ ၽၵ်းတူဢၼ်ၶဝ်ႈလႄႈ ႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇၼၼ်ႉ ပဵၼ်ၽၵ်းတူဢၼ်လီဢၼ်ငၢမ်း ဢၼ်တဵမ်ဝႆႉတင်းမင်ႇၵလႃႇ သူးၵျေးၸူးတၢင်းလီလႄႈ ၵူၼ်းဢၼ်ႁႃတြႃးတၢင်းဢၼ်သိုဝ်ႈတေႃႇ ၵူၼ်းဢၼ်ႁႃႁႂ်ႈလႆႈၵမ်ၵျၢင်ႉတြႃး ဢၼ်ထွတ်ႈဢၼ်မျၢတ်ႈ ဢၼ်သိုဝ်ႈဢၼ်ၸႂ်ႈၼၼ်ႉ ဢမ်ႇႁမ်ႉပေႃးမီးလႄႈ ၵူၼ်းဢၼ်လႆႈၵတ်းယဵၼ်ၶျၢမ်းသႃႇၼၼ်ႉ ဢမ်ႇပေႃးၼမ်။ ၵွပ်ႈပိူဝ်ႈၼႆလႄႈ ၸဝ်ႈၽြႃးၸဝ်ႈယေႇသု မၼ်းၸဝ်ႈပၼ်သတိႁဝ်းၶႃႈဝႆႉဝႃႈ ၵူၼ်းဢၼ်လႄႇလၢဝ်း ၵိၼ်ပျေႃႇ ႁၢႆႉမိူၵ်ႈ ႁဵတ်းဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်းၸိူဝ်းၼၼ်ႉ မီးၼမ်ၼႃႇလႄႈ ၶဝ်ၸိူဝ်းဢၼ်မီးတြႃးတၢင်းဢၼ်သိုဝ်ႈတေႃႇလႄႈ ၸပ်းၸွမ်းႁွမ်းပႆၵၼ်တင်း ဢလူဝ်ႇတေႃႇၸဝ်ႈၽြႃးၼၼ်ႉ ဢမ်ႇပေႃးမီးၼမ် ဝႃႈၼႆၶႃႈ။ ၼႂ်းၵျၢမ်းၸဝ်ႈမတ်ႉထႄး မၢႆ 6 ၶေႃႈ 23 ၼၼ်ႉ မီးဝႆႉဝႃႈ ပေႃးမၢၵ်ႇတႃမႂ်းဢမ်ႇလီၸိုင် တၵ်းလပ်းသိင်ႇတင်းတူဝ်ဢေႃႈ။ ပေႃးဢၼ်လႅင်းဢၼ်မီးၼႂ်းမႂ်းၼၼ်ႉ ပဵၼ်ဢၼ်လပ်းသိင်ႇၸိုင် ဢၼ်လပ်းသိင်ႇၼၼ်ႉ လပ်းသိင်ႇၼႃလူင်လၢင်ဢေႃႈ ဝႃႈၼႆၶႃႈ။ ဢၼ်လႅင်းတင်းဢၼ်လပ်းသိင်ႇ မၢၵ်ႇတႃပေႃးဢမ်ႇလီ တူၺ်းဢမ်ႇႁၼ်လီ၊ မၢၵ်ႇတႃဢၼ်မွတ်ႇ တူၺ်းဢမ်ႇလႆႈ လပ်းသိင်ႇ။ ပေႃးပဵၼ်ၵူၼ်းတႃမွတ်ႇၼႆ မိူင်းၵူၼ်းၼႆႉၵေႃႈ လပ်းသိင်ႇၽိတ်း ဢၼ်လႅင်းဢမ်ႇႁၼ် သင်ၵေႃႈဢမ်ႇႁၼ်။ မၢၵ်ႇတႃၵူၼ်း ပေႃးတူၺ်းဢမ်ႇႁၼ်ၼႆ ဢမ်ႇမီးလွင်ႈသင် ဢမ်ႇမီးထူးသင်။ ၵူၼ်းတႃမွတ်ႇ တုၵ်ႉၶၶၢၼ်ၸႂ် ယၢပ်ႇၸႂ်တႄႉတႄႉ။ ဢၼ်လႅင်းမိူင်းလေႃးၵ ပဵၼ်ဢၼ်လီၼႃႇတႄႉ။ ဢၼ်လႅင်း ပေႃးႁဝ်းၶႃႈမီးၼႂ်းတႃ ႁဝ်းၶႃႈတူၺ်းႁၼ်လႆႈ၊ ႁဝ်းၶႃႈၵႂႃႇတီႈလႂ်ၵေႃႈ ၵႂႃႇငၢႆႈ ႁဵတ်းသင်ၵေႃႈႁဵတ်းလႆႈ။ ၵူၼ်းတႃလီ ႁဵတ်းၵၢၼ်ငၢၼ်းၵေႃႈ ႁဵတ်းလႆႈလီ။ ပေႃးတႃဢမ်ႇလီ ႁဵတ်းၵၢၼ်ငၢၼ်းၵေႃႈယၢပ်ႇ။ ပေႃးမၢၵ်ႇတႃၵူၼ်း ပေႃးမီးဢၼ်လႅင်းၼႆ လႅင်းတင်းတူဝ်ၼႆၶႃႈဝႃႈ။ ၸႂ်ႈတႄႉၶႃႈ။ မၢၵ်ႇတႃၼႆႉ ပေႃးမီးဢၼ်လႅင်းၼႆ တူဝ်ၸႂ်ၼႆႉၵေႃႈ တေၶျၢမ်းသႃႇ တေၵတ်းယဵၼ်။ မၢၵ်ႇတႃလပ်းသိင်ႇ တႃမွတ်ႇ တူဝ်ၵေႃႈဢမ်ႇၵတ်းယဵၼ် သင်ၵေႃႈဢမ်ႇႁၼ်ၼႄႇ မီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶၶၢၼ်ၸႂ်တႄႉ။ မၢၵ်ႇတႃႁူဝ်ၸႂ်ၵူၼ်းၶႃႈလႃႇ ပဵၼ်ၸိူင်ႉႁိုဝ် ၸွင်ႇႁဝ်းၶႃႈတေဝႃႈ ႁူဝ်ၸႂ်ၵေႃႈမီးမၢၵ်ႇတႃႁိုဝ်။ မၢၵ်ႇတႃႁူဝ်ၸႂ်ၼၼ်ႉ ဢမ်ႇၸႂ်ႈၶႂ်ႈဝႃႈပဵၼ်မၢၵ်ႇတႃႁဝ်း မိူၼ်ၼင်ႇသွင်လုၵ်ႈၼႆႉ။ မၢၵ်ႇတႃႁူဝ်ၸႂ်ၼၼ်ႉ ၶႂ်ႈဝႃႈ ၸႂ်ဝိၺိၺ်ႇၵူၼ်း၊ ၸႂ်ဝိၺိၺ်ႇၵူၼ်း ၶွၼ်ၵူၼ်း ဢၼ်မီးၼႂ်းႁူဝ်ၸႂ်ၼၼ်ႉ။ ပေႃးလပ်းသိင်ႇဝႃႈၼႆ ပဵၼ်တၢင်းဢၼ်တုၵ်ႉၶၶၢၼ်ၸႂ်ၶႃႈ။ ႁဵတ်းႁိုဝ်သမ်ႉလပ်းသိင်ႇလႃႇ။ ႁူဝ်ၸႂ်ၵူၼ်း ဢၼ်ပဵၼ်ႁူဝ်ၸႂ်ဢၼ်ႁၢႆႉမိူၵ်ႈ၊ ႁူဝ်ၸႂ်ဢၼ်ၵူတ်ႉငေႃး၊ ႁူဝ်ၸႂ်ဢၼ်ဢမ်ႇလီဢမ်ႇငၢမ်း၊ ႁူဝ်ၸႂ်ဢၼ်တဵမ်ဝႆႉတင်းဝူတ်ႈဢပျတ်ႈၼၼ်ႉၸိုင် ပဵၼ်ႁူဝ်ၸႂ်ဢၼ်လပ်းသိင်ႇဝႆႉၶႃႈယဝ်ႉ။ ႁူဝ်ၸႂ်ဢၼ်မီးဢၼ်လႅင်းသမ်ႉပဵၼ်ၸိူင်ႉႁိုဝ်။ ႁူဝ်ၸႂ်ဢၼ်မီးဢၼ်လႅင်းၼၼ်ႉၸိုင် မီးတၢင်းၸူမ်းတၢင်းသိူဝ်း တၢင်းမူၼ်ႈတၢင်းပျေႃႇ တၢင်းၼိမ်ၵတ်းယဵၼ်ၶျၢမ်းသႃႇ။ ႁူဝ်ၸႂ်ဢၼ်ႁူႉၸၵ်းၽြႃး ဢၼ်မီးတြႃး ႁူဝ်ၸႂ်ဢၼ်မူတ်းၸၢင်ႇၶၢဝ်သႂ် သိုဝ်ႈတေႃႇၼၼ်ႉ ပဵၼ်ႁူဝ်ၸႂ်ဢၼ်လႅင်းၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ၸွင်ႇႁူဝ်ၸႂ်သူၸဝ်ႈႁဝ်းၶႃႈ ပဵၼ်ႁူဝ်ၸႂ်ဢၼ်လပ်းသိင်ႇႁိုဝ် ပဵၼ်ႁူဝ်ၸႂ်ဢၼ်လႅင်းႁိုဝ်။ လပ်းသိင်ႇၵွပ်ႈသင်၊ လပ်းသိင်ႇၵွပ်ႈဝူတ်ႈဢပျတ်ႈ တၢင်းႁၢႆႉတၢင်းမိူၵ်ႈ။ လႅင်းၵွပ်ႈပိူဝ်ႈသင်၊ လႅင်းၵွပ်ႈပိူဝ်ႈၸဝ်ႈၽြႃးယေႇသု မီးၼႂ်းႁူဝ်ၸႂ် ပၼ်ဢၼ်လႅင်းၵတ်းယဵၼ်ၶျၢမ်းသႃႇတီႈႁဝ်း။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ မၢၵ်ႇတႃႁဝ်းၶႃႈသွင်လုၵ်ႈၼႆႉ ပဵၵ်ႉသမ်ႉဝႃႈ ဢမ်ႇလပ်းသိင်ႇ လႅင်းယူႇ တူၺ်းယူႇ ႁၼ်ယူႇသေတႃႉၵေႃႈ ၸွင်ႇမၢၵ်ႇတႃႁူဝ်ၸႂ် လပ်းသိင်ႇဝႆႉႁိုဝ်။ ပေႃးမၢၵ်ႇတႃႁူဝ်ၸႂ်လပ်းသိင်ႇၼႆ ပဵၼ်ႁူဝ်ၸႂ်ဢၼ်ၵူတ်ႉငေႃး ႁူဝ်ၸႂ်ဢၼ်ႁၢႆႉမိူၵ်ႈ ႁူဝ်ၸႂ်ဢၼ်တဵမ်ဝႆႉ ဢၼ်ဢမ်ႇလီဢမ်ႇငၢမ်း တုၵ်ႉၶသၢင်းလႄး ၸိူဝ်းၼၼ်ႉယူႇၶႃႈယဝ်ႉ။ ႁဝ်းၶႃႈ ယၢမ်ႈႁၼ်ယူႇၶႃႈၼေႃႈ။ မၢင်ၵေႃႉ ႁႆႈႁွင်ႉပွင်ႉၶၢင်း ၼမ်ႉတႃတူၵ်းယူႇ ၵူႈမိူဝ်ႈၵူႈဝၼ်း ၶိုၵ်ႉၶိုၵ်ႉယႂ်ႇယႂ်ႇ ၵွပ်ႈပိူဝ်ႈဝႃႈ ၼႂ်းႁူဝ်ၸႂ်ၼၼ်ႉ ဢမ်ႇမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇသေဢိတ်း။ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈ ယၢမ်ႈငိၼ်းယၢမ်ႈႁၼ်ၶႃႈၼေႃႈ။ ၵူၼ်းမၢင်ၵေႃႉ ႁူဝ်ၸႂ်လပ်းသိင်ႇၼႃႇ ဢမ်ႇၶၢမ်ႇလႆႈလႄႈ ဢဝ်တူဝ်ၸဝ်ႈၵဝ်ႇတၢႆၵႂႃႇၼႆၵေႃႈ မီးၼင်ႇၵဝ်ႇၶႃႈ။ ႁူဝ်ၸႂ်လပ်းသိင်ႇၼႆႉ ယၢပ်ႇၸႂ်တႄႉတႄႉ။ ပဵၵ်ႉသမ်ႉဝႃႈ မၢၵ်ႇတႃသွင်လုၵ်ႈၼႆႉ လႅင်းယူႇတႃႉၵေႃႈ ပေႃးႁူဝ်ၸႂ်ဢမ်ႇလႅင်း လပ်းသိင်ႇယူႇ တဵမ်ဝႆႉတင်းတုၵ်ႉၶသၢင်းလႄးလူင် တဵမ်ဝႆႉဢၼ်ဢမ်ႇလီဢမ်ႇငၢမ်း ဝႃႈၼႆၸိုင် တႃလႅင်းယူႇသေတႃႉၵေႃႈ ပဵၼ်ဢၼ်လပ်းသိင်ႇယဝ်ႉ ပီႈၼွင်ႉၶဝ်ဢိူၺ်း။ ၵိၼ်ၵေႃႈဢမ်ႇၵိၼ်လႆႈ ၼွၼ်းၵေႃႈဢမ်ႇၼွၼ်းလႆႈ ပိူၼ်ႈယုမ်ႉပိူၼ်ႈၶေႃၵေႃႈ ႁဝ်းၶႃႈဢမ်ႇယုမ်ႉဢမ်ႇၶေႃလႆႈ။ ႁဝ်းၶႃႈဢမ်ႇမီးတၢင်းဢၼ်ၶႂ်ႈၸူမ်းၶႂ်ႈသိူဝ်း ၶႂ်ႈၵႂႃႇၶႂ်ႈမႃး ႁဝ်းၶႃႈဢမ်ႇမီးတၢင်းဢၼ်ၶႂ်ႈတူၺ်းၼႃႈပိူၼ်ႈ ဢမ်ႇမီးတၢင်းဢၼ်ၶႂ်ႈၶဝ်ႈပိူၼ်ႈဢွၵ်ႇပိူၼ်ႈသေဢိတ်းယဝ်ႉ။ ၼႆႉပဵၼ်ႁူဝ်ၸႂ်ဢၼ်လပ်းသိင်ႇၶႃႈ။ ပီႈၼွင်ႉၶဝ်ဢိူၺ်း တေႃႈလဵဝ်ၼႆႉ ပေႃးဝႃႈႁဝ်းၶႃႈ ပဵၼ်ၵေႃႉဢၼ်မီးႁူဝ်ၸႂ်ဢၼ်လပ်းသိင်ႇ ၵွပ်ႈပိူဝ်ႈ ဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈ ဢမ်ႇၼၼ်ၵေႃႈ တူၵ်းၸူမ်ယူႇၵႃႈၼႂ်း ၼမ်ႉလဝ်ႈႁိုဝ် ယႃႈၽဵၼ်ႇႁိုဝ် လွင်ႈတူဝ်လွင်ႈလွင်းႁိုဝ် ၵႃႇမၵုင်ႇႁိုဝ် လွင်ႈတၢင်းဢၼ်ႁဵတ်းႁၢႆႉႁဵတ်းမိူၵ်ႈ မဵဝ်းလႂ်ၼႆၵေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈဢွၼ်ၵၼ် ၽိတ်ႈပၢင်းၽြႃးၸဝ်ႈယေႇသု ႁႂ်ႈၽြႃးၸဝ်ႈယေႇသု ၵႄႇသႄႇၶျွတ်ႈဢဝ်ႁဝ်း တိုတ်ႉတၼ်ဢဝ်ႁဝ်း ႁႂ်ႈလႆႈဢွၵ်ႇသေၵႃႈၼႂ်းဢၼ်လပ်းသိင်ႇ ႁႂ်ႈၽြႃးၸဝ်ႈယေႇသု ပၼ်ဢၼ်လႅင်းၵႃႈၼႂ်းၸူဝ်ႈတႃႇဢသၢၵ်ႈႁဝ်း ၼႂ်းႁူဝ်ၸႂ်ႁဝ်း ႁႂ်ႈလႆႈႁၼ်ဢၼ်လႅင်းမၼ်းၸဝ်ႈလႄႈ ႁႂ်ႈလႆႈမီးတၢင်းဢၼ်ယူႇလီ ၵတ်းယဵၼ်ၶျၢမ်းသႃႇသေၵမ်းၶႃႈ။ ၵူၼ်းၵေႃႉဢၼ်မႃးၸူးၵႃႈတီႈၸဝ်ႈယေႇသုၼၼ်ႉ မႃးၸူးၵႃႈတီႈဢၼ်လႅင်းၶႃႈယဝ်ႉ။ ၵေႃႉဢၼ်ႁပ်ႉဢဝ်ၸဝ်ႈယေႇသုၵေႃႈ လႆႈဢၼ်လႅင်းၶႃႈယဝ်ႉ။ ၸဝ်ႈယေႇသုပဵၼ်ဢၼ်လႅင်းႁူဝ်ၸႂ်ႁဝ်းၶႃႈ၊ ပဵၼ်ဢၼ်လႅင်းမိူင်းလေႃးၵႃႉ မိူင်းၵူၼ်းဢၼ်လပ်းသိင်ႇၼၼ်ႉၶႃႈဢေႃႈ။ ႁႂ်ႈဢၼ်လႅင်းၽြႃးၸဝ်ႈယေႇသု ထွင်ႇႁိူဝ်ႈလႅင်းမႃး ၵႃႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈလႄႈ ႁႂ်ႈႁဝ်းၶႃႈလႆႈ ဢၼ်လႅင်းဢၼ်ၵတ်းယဵၼ်ၶျၢမ်းသႃႇသေၵမ်းၶႃႈ။ ၶုၵ်းၸႂ်လႆႈ မႆႈၸႂ်ဢပျတ်ႈ တၢင်းႁၢႆႉတၢင်းမိူၵ်ႈလႄႈ ဢွၼ်ၵၼ်ၸုၼ်ႉပႄႇပႅတ်ႈ တင်းသဵင်ႈတင်းမူတ်း ယွၼ်းတွင်းပၢၼ်ႇၽြႃးပဵၼ်ၸဝ်ႈ ႁႂ်ႈမၼ်းၸဝ်ႈဢီးလူပွႆႇဝၢင်းၶၢင်းပၼ်လႄႈ ႁႂ်ႈမၼ်းၸဝ်ႈပၼ်ဢၼ်လႅင်းၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၵေႃႉၵူႈၵူၼ်း တႃႇသေဢမ်ႇထၢတ်ႇသေၵမ်း ဝႃႈၼႆ သူးတွင်းမဵတ်ႉတႃႇသူင်ႇထိုင် ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈယူႇၶႃႈ။